ၼႂ်းဝၼ်းထီႉ 29 4 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇ လွင်ႈတႆးႁဝ်းၶႃႈသုမ်း မိူၼ်ဝၼ်းၼၼ်ႉၶႃႈၼေႃႈ။ လွင်ႈတႆးႁဝ်းၶႃႈသုမ်း တေႃႇထႅင်ႈဢိတ်းၼိုင်ႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈ ဢၼ်ပွင်ႇၸႂ်ၼၼ်ႉ တိုၵ်ႉမီးၵမ်ႉၵႄႇၶႃႈၼႃႇ ဢၼ်ဝႃႈတႆးႁဝ်းၶႃႈသုမ်း မိူၼ်ဝၼ်းၼၼ်ႉ။ တႆးႁဝ်းၶႃႈသုမ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇ ၸွင်ႇပီႈၼွင်ႉၶဝ်ႁူႉၶႃႈ။ မိူဝ်ႈပိူၼ်ႈပႆႇလႆႈၼႃႈတီႈဢုပ်ႉပိူင်ႇ မိူဝ်ႈပိူၼ်ႈပႆႇလႆႈၼႃႈတီႈ ဢၼ်တီႈပိူၼ်ႈပႆႇလႆႈဢုပ်ႉပိူင်ႇတဵမ်တူဝ်ၼၼ်ႉၶႃႈၼေႃႈ ပိူၼ်ႈႁဵတ်းၵၢင်ႇလီတေႃႇႁဝ်းၶႃႈၼႃႇ။ ၼႂ်းမိူင်းတႆးပွတ်းႁွင်ႇၼၼ်ႉ ႁၼ်ပဵၼ်တွၼ်ႈသွၼ်ႁဝ်းမႃး ပဵၼ်တွၼ်ႈသွၼ်ႁဝ်းမႃး ၸိူင်ႉႁိုဝ်ၶႃႈလႃႇ။ မိူဝ်ႈၸဝ်ႈၵၢၼ်းယွတ်ႈ ပႆႇလူႉသဵင်ႈၵၢမ်ႇၵႂႃႇတႄႉ လႆႈဝႃႈ ပဵၼ်ဢၼ်ၵတ်းယဵၼ် ၶျၢမ်းသႃႇတႄႉတႄႉၶႃႈ မိူင်းတႆးပွတ်းႁွင်ႇႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၵၢၼ်းယွတ်ႈၼႆႉ မၼ်းယွမ်းႁပ်ႉတူဝ်မၼ်းဝႃႈ ယွမ်းႁဵတ်းပျီႇသူႉၸိတ်ႉ ယူႇၽၢႆႇတႂ်ႈၶေႃႈၸီႉသင်ႇမၢၼ်ႈၼႆသေ မၼ်းဢမ်ႇလႆႈလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ ၸဝ်ႈၵၢၼ်းယွတ်ႈႁဝ်းၶႃႈ။ ဢမ်ႇမိူၼ်ၸိူင်ႉၼင်ႇၸုမ်း SSPP ၶူဝ်းၶဵဝ်ၶႃႈၼႆႉ သမ်ႉပဵၼ်ပျီႇသူႉၸိတ်ႉမၢၼ်ႈၵႂႃႇၵမ်း သမ်ႉဢမ်ႇယွမ်းႁပ်ႉဝႃႈ ပဵၼ်ပျီႇသူႉၸိတ်ႉမၢၼ်ႈ။ ဢၼ်ၼႆႉလႄႈဝႃႈ ၶဝ်လႅၼ်ၵူၼ်းမိူင်း ၶဝ်လႅၼ်ၵူၼ်းမိူင်းၶႃႈၼႃႇ။ ၵွပ်ႈသင်လႄႈ ၶဝ်လႅၼ်ၵူၼ်းမိူင်းလႃႇၼႆ ၵွပ်ႈပိူဝ်ႈဝႃႈ ၶဝ်တေဢဝ်လွၵ်းလၢႆးၶေႃႈဢၢင်ႈ လွၵ်းလၢႆးၶေႃႈဢၢင်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇဝၢၼ်ႈမိူင်း ဢၼ်သိုပ်ႇယွတ်ႈၶွတ်ႇပၢႆ ဢၼ်တီႈၸဝ်ႈမႄႈၼၢင်းႁိူၼ်းၶမ်းႁဝ်းၶႃႈ လႆႈၵေႃႇတင်ႈတပ်ႉသိုၵ်းမၢၼ်ႈၼၼ်ႉ ၼႆၶႃႈဝႃႈၼေႃႈ။ လွင်ႈတၢင်းမၼ်းတႄႉ လွင်ႈတၢင်းၶေႃႈဢၢင်ႈ ၼႂ်းမုၵ်ႉၸုမ်း SSPP ၶႃႈၼၼ်ႉၼေႃႈ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ၼႆႉ လီလႆႈႁူႉဝႆႉ လီလႆႈၸဵၼ်းၸႃး ႁၼ်မႃးပၢၼ်သိုပ်ႇပၢၼ် ႁၼ်မႃးပီသိုပ်ႇပီ ဢမ်ႇမီးသင်လီပုၼ်ႈတႃႇတႆး။ ၵူၺ်းၵႃႈ ထိုင်မႃးပၢၼ်ၼႆႉ ဢၼ်မိူဝ်ႈဝႃႉ UWSA ပႆႇၶၢမ်ႈၶူင်းလႆႈလႄႈ ပႆႇထဝ်ႈႁွတ်ႈလႆႈထိုင်ပွတ်းၵၢင်ၼၼ်ႉ ပိူၼ်ႈလႆႈဢဝ်လွင်ႈတၢင်းသိုၵ်းသိူဝ် ဢၼ်တီႈဝႃႈ ၵျေႃး SSPP ၵျေႃးသိုၵ်းၶူဝ်းၶဵဝ် တိုၵ်း RCSS လၢႆမူႇလၢႆၸုမ်း ၵမ်းလိုၼ်းသုတ်းမႃး ပဵၼ်ၸိူင်ႉႁိုဝ်လႃႇ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်း မိူင်းယၢႆၼႆႉ မိူဝ်ႈၵူႈပွၵ်ႈဝႃႈ ပဵၼ်ၼႃႈတီႈ SSPP ၵုမ်းၵမ်။ ၵမ်းလိုၼ်းသုတ်းမႃး ၸႄႈဝဵင်းမိူင်းယၢႆၵေႃႈ ပဵၼ်ဝႃႉၵႂႃႇတင်းမူတ်းယဝ်ႉ။ ၸႄႈဝဵင်းတၢင်ႉယၢၼ်းၵေႃႈ ပဵၼ်ဝႃႉၵႂႃႇတင်းမူတ်းယဝ်ႉ။ ဢၼ်ပဵၼ်ၸဝ်ႈသိုၵ်းၸဝ်ႈသိူဝ် ၶူဝ်းၶဵဝ်ၶဝ်ၼၼ်ႉ ပေႃးဝႃႈၶဝ်ႈၵႂႃႇၼႂ်းဝဵင်းတၢင်ႉယၢၼ်းၸိူဝ်းၼႆႉ ၶႃႈႁဝ်းလႆႈႁၼ်တႂ်ႈတႃဝႃႈ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်း မိူၼ်ၸိူင်ႉၼင်ႇပၢင်တိုၵ်း ဢၼ်ပိူၼ်ႈလွၵ်ႇႁႂ်ႈတႆးတၢႆၼၼ်ႉ သိုၵ်းၶူဝ်းၶဵဝ်ၶဝ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ။ လွင်ႈတၢင်းလႅတ်းသႅဝ်းၶဝ်ၼၼ်ႉ မီးတီႈလႂ်ဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁူႉတႄႉဝႃႈ ဢွၵ်းဢေႃၶဝ်သႂ်ႇဝႆႉတီႈႁူဝ်မႄႈတိၼ် ၼႆၶႃႈဝႃႈၼေႃႈ။ ၶႃႈၵေႃႈၶႂ်ႈဝႃႈၼၼ်ၵေႃႈၶႃႈၼႃႇ။ ဢွၵ်းဢေႃၶဝ်သႂ်ႇဝႆႉတီႈႁူဝ်မႄႈတိၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶဝ်ဝႃႈၶဝ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈ။ ၶဝ်ဝႃႈၶဝ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၶဝ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ သူပ်းတႄႉလၢတ်ႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵူၺ်းၵႃႈ လွင်ႈႁဵတ်းတႄႉပဵၼ်တႄႉလႄႈ ဢၼ်ၵၢၼ်ပဵၼ်ယူႇၼၼ်ႉ ပဵၼ်ၶီႈၶႃႈၶဝ်။ ဢမ်ႇၸႂ်ႈဝႃႈပိူင်ပဵၼ် ဢၼ်တီႈၶဝ်လၢတ်ႈဝႃႈႁဵတ်းၵၢၼ် ဢၼ်တိုၵ်းဢဝ်ၽူႈၶဵၼ်ဢွၵ်ႇမိူင်းတႆး ဢၼ်ဝႃႈၼၼ်ႉ လၢတ်ႈဢွၵ်ႇသူပ်းၵူၺ်းၶႃႈ။ လွင်ႈလၢႆးႁဵတ်းၶဝ်ၼၼ်ႉ လွင်ႈလၢႆးႁဵတ်းၶဝ်ၼၼ်ႉ မၼ်းမိူၼ်ၸိူင်ႉၼင်ႇဝႃႈ ႁဝ်းငုမ်းပႃၼမ်ႉသႂ် ႁဝ်းငုမ်းပႃၼမ်ႉသႂ်ၼၼ်ႉ ပႃမၼ်းတၢမ်ႇလႆႈဝွတ်ႈ ႁဝ်းတေႁိုဝ်လႆႈၶႃႈလႃႇ။ ၶဝ်ဢမ်ႇလႆႈငုမ်းပႃၸွမ်းၼမ်ႉၶုၼ်ႇ မိူၼ်ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈသင်လႄႈ ၶဝ်ႁဵတ်းၸိူင်ႉၼၼ်လႃႇ။ ၼိုင်ႈ ၵူၼ်းလူင်ၶႂ်ႈလႆႈမေးၼမ်။ သွင် လႅၼ်လုၵ်ႈၼွင်ႉတပႄး ၼင်ႇႁိုဝ်တေလႆႈၵဵပ်းၶွၼ်ႇ ယွၼ်းငိုၼ်းသူင်ႇပၼ်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းၶူဝ်းၶဵဝ်။ ၼႂ်းၵႂၢမ်းဢၼ်ၶဝ်လၢတ်ႈဝႃႈ ႁဝ်းတေတိုၵ်းလိုပ်ႈၽူႈၶဵၼ် ႁႂ်ႈဢွၵ်ႇမိူင်းတႆး ဢၼ်ဝႃႈၼၼ်ႉ လႅၼ်လုၵ်ႈၼွင်ႉတပႄး ၵေႃႉဢၼ်ႁၵ်ႉၸိူဝ်ႉၸၢတ်ႈတႄႉၼၼ်ႉႁေ ယုမ်ႇၵႂၢမ်းၽူႈဢွၼ်ႁူဝ်ငိူဝ်ႈ။ မိူၼ်ၸိူင်ႉၼင်ႇ ဝႃႉ UWSA ၶဝ်ထူဝ်းသိုၵ်းထိုင်ၵူႈတီႈ ၵူၺ်းၵႃႈ ဢၼ်ပႂ်ႉဢဝ်ႁူမ်ႇလူမ်ႈ ၸွမ်းသဵၼ်ႈတၢင်း တႃႇတေထူဝ်းၼႃႈ တပ်ႉသိုၵ်းဝႃႉ UWSA ၼၼ်ႉ ပဵၼ်သိုၵ်းၶူဝ်းၶဵဝ် SSPP တင်းပိုၵ်း။ မိူဝ်ႈဝႃႉတေဢွၵ်ႇၶၢဝ်းတၢင်းၼၼ်ႉ တေလႆႈပိၼ်ႇသိူဝ်ႈၶူဝ်း တေလႆႈလႅၵ်ႈလၢႆႈသိူဝ်ႈၶူဝ်းသိုၵ်း SSPP သေ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇ။ ပေႃးဝႃႈသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP ယဝ်ႉၼႆ ပဵၼ်ၵၢၼ်လွၵ်ႇတႃၸုမ်း RCSS။ ဢမ်ႇၸႂ်ႈဝႃႈ ၶဝ်ယုမ်ႇယမ် RCSS၊ ၶဝ်ယုမ်ႇယမ်ဝႃႉ ႁူဝ်ပၢၵ်ႇတဵမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်ၶႃႈတႅမ်ႈတၢင်ႇလႄႈလၢတ်ႈၼႄပီႈၼႆႉ ယႃႇပေဢဝ်ၸိုဝ်ႈသဵင်ၶႃႈဢွၵ်ႇလႃးလႃး။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ ႁဝ်းပဵၼ်ၵူၼ်းၼႂ်းမုၵ်ႉၸုမ်းသေတႃႉ သင်ဝႃႈၶဝ်ႁူႉၵႂႃႇပေႃးၼႆၸိုင် ဢသၢၵ်ႈၸၢႆးၸႂ်ၵဝ်ၶႃႈလႄႈ ၵူၼ်းတၢင်းႁိူၼ်းၵဝ်ၶႃႈၼၼ်ႉ ပီႈၵေႃႈလႆႈႁၼ်ယူႇၼႃႇ မိူဝ်ႈၵႃႈပူၼ်ႉမႃး ပဵၼ်ၸိူင်ႉႁိုဝ်။ ၵမ်းၼႆႉ ဢၼ်တီႈၶဝ်ဢမ်ႇယုမ်ႇၸႂ် RCSS ၼၼ်ႉ ၶဝ်ဝူၼ်ႉဝႃႈ RCSS တိုၼ်းတေႁၵ်းလင် SSPP တိုၼ်းတေဢဝ်ပေႉပုၼ်ႈသိုၵ်းၶူဝ်းၶဵဝ် ယူႇတိၵ်းတိၵ်းၼၼ်ႉ ၵူၼ်းလူင်ၽူႈဢွၼ်ႁူဝ် ၸုမ်းၶူဝ်းၶဵဝ် ပဵၼ်ၸိူင်ႉၼႆၶႃႈ။ ၵေႃႉထီႉၼိုင်ႈ ဢၼ်တေဢမ်ႇၶဝ်ႈႁူမ်ႈ RCSS လႆႈ ၸဝ်ႈၽူင်းႁၢၼ် သရေႃးမေႃႇတေႃႇ။ ၸဝ်ႈၽူင်းႁၢၼ် သရေႃးမေႃႇတေႃႇၼႆႉ ၸင်း RCSS လိူဝ်မၢၼ်ႈႁူဝ်ပၢၵ်ႇ။ သင်ဝႃႈၸင်းမၢၼ်ႈ 100 ၼႆ မၼ်းၸင်း RCSS ၼႆႉ 200% ၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈသင် ၽူင်းႁၢၼ် သရေႃးမေႃႇတေႃႇၼႆႉ မၼ်းပဵၼ်ၵူၼ်းၸပ်းႁိၼ်ႉယႃႈလူင်ၵေႃႉၼိုင်ႈ။ ဢၼ်ပိူၼ်ႈဝႃႈ မိူဝ်ႈၶႃႈယူႇၸွမ်းမၼ်းၼၼ်ႉ ပိူၼ်ႈၵိၼ် 1 မဵတ်ႉ မၼ်းၵိၼ် 3 မဵတ်ႉ။ ပေႃးဝႃႈလူမ်းႁိၼ်ႉယႃႈမၼ်းပေႃႇမႃးပေႃးၼႆၸိုင် လုၵ်ႈၼွင်ႉတပႄးမၼ်း ၶႂ်ႈတူပ်းႁူဝ်ၵေႃႈတူပ်း ၶႂ်ႈတိၼ်ပိတ်ႉၵေႃႈပိတ်ႉ ႁဵတ်းၸိူင်ႉၼႆ။ ၵူၺ်းၵႃႈ ၶႃႈတႄႉ ဢမ်ႇတၼ်းလႆႈၺႃးၼင်ႇၵဝ်ႇ။ မိူဝ်ႈၽွင်းၼၼ်ႉ ၶႃႈယဵၼ်ႉၸႂ်ၼႆႉပေႃးသၼ်ႇ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈဝႃႈ ဢမ်ႇပေႉၶဝ်။ တေဢဝ်တေႃးသဢွၵ်ႇသေ မၢင်ၶိုၼ်းၼႆၵေႃႈ ဢသၢၵ်ႈသၢႆၸႂ်ၵဝ်ၶႃႈၵေႃႈ တိုၼ်းတေသုတ်းၵႂႃႇတီႈၼၼ်ႈယဝ်ႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး ပေႃးလၢတ်ႈတႄႉတႄႉဝႃႈ ဢမ်ႇလႆႈဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆၵေႃႈ ဢမ်ႇၸႂ်ႈၶႃႈ ပီႈၸၢႆးဝၼ်း။ မိူဝ်ႈလဵဝ် ၸုမ်းၵျႃႇၽႅၼ်ႉ မီးၵႂႃႇႁွတ်ႈသဵင်ႈၵူႈတီႈယဝ်ႉၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းဝၢၼ်ႈႁႆးၼႆႉ ဢၼ်ပဵၼ်ႁိူၼ်းၸဝ်ႈႁိူၼ်းၶုၼ် ဢၼ်ႁဵတ်းတိုၵ်းၸိူဝ်းၼၼ်ႉ ၵူၼ်းလူင်ဢၼ်ပဵၼ်ၸဝ်ႈႁိူၼ်းတႄႉ ဢမ်ႇယူႇယဝ်ႉ။ ၵူၺ်းၵႃႈ သမ်ႉၶၢတ်ႇပၼ် ႁႂ်ႈၸုမ်းၵျႃႇၽႅၼ်ႉၶဝ် မိူဝ်းႁဵတ်းတီႈတင်ႈ လွၵ်းလၢႆးၽႅၼ်ၵၢၼ်ႁႃငိုၼ်းၼၼ်ႉၶႃႈဢေႃႈ။ ဢၼ်ၼႆႉ ၽႂ်ဢမ်ႇႁူႉ ၽႂ်ဢမ်ႇႁၼ် ဢၼ်ဝႃႈၼၼ်ႉ တႃဢမ်ႇလႆႈဝွတ်ႇ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်ၶႃႈလႃႇ။ သိုၵ်းၶူဝ်းၶဵဝ် ဢမ်ႇႁတ်းယူႇသေတႃႉ ၵူၺ်းၵႃႈသမ်ႉ မၢင်ၵေႃႉပၢႆႈၶဝ်ႈမိူင်းထႆး၊ မၢင်ၵေႃႉပၢႆႈၵႂႃႇယူႇဝႆႉတူၼ်ႈတီး၊ မၢင်ၵေႃႉပၢႆႈၵႂႃႇယူႇဝႆႉတႃႈၶီႈလဵၵ်း။ ၵေႃႉဢၼ်ယၢမ်ႈၸင်းပီႈၸၢႆးဝၼ်းၼၼ်ႉ ယူႇတႃႈၶီႈလဵၵ်း ပေႃးၼႆၸိုင် ဢွၵ်ႇမႃးလႄႇ သူၸႂ်ၶဝ်ၽွင်ႈၶႃႈလူး၊ မီးလၢႆၵေႃႉၶႃႈဢေႃႈ။ ထႅင်ႈဢိတ်းၼိုင်ႈမႃး သင်ဝႃႈၶႃႈလႆႈလူင်းပွတ်းၸၢၼ်းလႄႈ လႄႇထိုင် ၼႄၸပ်းလႅၼ်လိၼ်ထႆး ပေႃးၼႆၸိုင် ၶႃႈႁဝ်းတေဢဝ်မၢႆႁိူၼ်း ဢၼ်တီႈၶဝ်မႃးယူႇၸွမ်းၶႅပ်ႇလႅၼ်လိၼ်ၼၼ်ႉ ပၼ်ပီႈၸၢႆးဝၼ်း ၼင်ႇႁိုဝ်တေလႆႈမႃးလႄႇ မႃးသူၸႂ်ၶဝ် ၸႃႉၵူၼ်းလူင်ၽူႈဢွၼ်ႁူဝ်သိုၵ်းဝၢၼ်ႈႁႆးၼၼ်ႉ။ ဢၼ်ၼႆႉ ပႂ်ႉတူၺ်းၶႃႈ ဢမ်ႇႁိုင်ဢမ်ႇၼၢၼ်း တေပေႃႇလူင်းမႃးထႅင်ႈယူႇၵူၺ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ပေႃးႁဝ်းၶႃႈဝႃႈၸိူင်ႉၼႆ သမ်ႉတေဝႃႈ သူၸိူဝ်းၼႆႉ ၸင်းၶူဝ်းၶဵဝ်ၼႃႇလူး။ ဝႃႈႁင်းၶူဝ်းၶဵဝ် သႄႉႁင်းၶူဝ်းၶဵဝ်ၼႆႉ ၵူႈဝၼ်းလူင်ၼႆႉ ၸွင်ႇၸႂ်ႈတႄႉၶႃႈၼႆ။ မိူဝ်ႈလဵဝ်ၼႆႉ ဢၼ်တႄႉၼႂ်းၼႃႈတီႈဝႃႉၶဝ်ၵုမ်းၵမ်လႄႈ ဢုပ်ႉပိူင်ႇၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၸွင်ႇမိူၼ်ၸိူင်ႉၼင်ႇ တီႈဢၼ်လၢတ်ႈမႃးၼႆႉၶႃႈႁိုဝ်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ၵႂၢမ်းၵူၼ်းလူင် ၶႂ်ႈၼႃႇသေလုၵ်ႈဢွၼ်ႇ 3 ၶူပ်ႇ၊ ၵႂၢမ်းၵူၼ်းလူင် ၶႂ်ႈၼႃႇသေလုၵ်ႈဢွၼ်ႇ 3 ၶူပ်ႇ ဢၼ်ဝႃႈၼၼ်ႉ ပီႈၼွင်ႉၶဝ်ၶႃႈၵေႃႈ တေပွင်ႇၸႂ်ယူႇၶႃႈၼႃႈ။ လွင်ႈဢၼ်ဝႃႈ လဵၵ်ႉ 3 ၶူပ်ႇ လုၵ်ႈဢွၼ်ႇ 3 ၶူပ်ႇၼၼ်ႉ တေမီးပၢႆးပိင်ႇၺႃႇ ဢၼ်လႅတ်းသႅဝ်းၵႂႃႇ ၽူႈဢွၼ်ႁူဝ်မုၵ်ႉၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉယူႇ။ ၵမ်းလိုၼ်းၵေႃႈဝႃႈ ဢူႈထဝ်ႈလူင်ပၢင်ႇၾႃႉ၊ ၵမ်းဢွၼ်တၢင်းၵေႃႈဝႃႈ ဢူႈထဝ်ႈလူင်ပၢင်ႇၾႃႉ။ ၵူၺ်းၵႃႈ ဢၼ်ယိပ်းငဝ်ႈၶၢမ်ႇပိုၼ်ႉ သိုၵ်းၶူဝ်းၶဵဝ် SSPP ၼၼ်ႉ ပဵၼ်ဝႃႉၸေႃးမိူင်း ဝႃႉၸေႃးမိူင်း တပ်ႉၸုမ်းၼဵတ်ႈ 171 မိူင်းၵျွတ်ႇ မိူင်းတေႃႉ မိူင်းထႃးၼႆႉ ၵမ်းသိုဝ်ႈ။ ဢၼ်ၼႆႉ ၶႃႈႁဝ်းလၢတ်ႈၵႂႃႇတႃႇသေႇဝႃႈ ႁဵတ်းသင်လုၵ်ႈၼွင်ႉတပႄးၽၢႆႇၼၼ်ႉ ပဵၼ်ၵူၼ်းငိူဝ်ႈၶႃႈႁႃႉ၊ ပဵၼ်ၵူၼ်းငိူဝ်ႈၶႃႈႁႃႉ၊ ပဵၼ်ၵူၼ်းလႅတ်းၶႃႈႁႃႉၼႆ ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းလႆႈဢွၵ်ႇၶၢဝ်ႇၵႂႃႇၸႃႉၵႂႃႇၸိူဝ်းၼႆႉ မၼ်းတေပဵၼ်လွင်ႈဢၼ်မၢၼ်ႇမႅၼ်ႈတင်းပိုၵ်းၶႃႈ။ ၸွမ်းၼင်ႇပိူင်ပဵၼ်သိုၵ်းၼၼ်ႉ ၸုမ်းၶူဝ်းၶဵဝ် ယၢမ်ႈမႄးသေပိူၼ်ႈၶႃႈ။ ၸုမ်းသိုၵ်းၼႂ်းမိူင်းတႆး ဢမ်ႇဝႃႈၸုမ်းပျီႇသူႉၸိတ်ႉ ဢမ်ႇဝႃႈၸုမ်းသိုၵ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း ဢၼ်တိုၵ်းမၢၼ်ႈၸိူဝ်းၼၼ်ႉ မီး SSPP ၼႆႉ ပဝ်ႇပဝ်ႇသူတ်ႉသူတ်ႉ ၶုတ်းၶုတ်းငေႃးငေႃး။ ၵူၺ်းၵႃႈ ဢၼ်ၶဝ်ၶုတ်းၶုတ်းငေႃးငေႃးၼၼ်ႉ ပုၼ်ႈတႃႇၶဝ်တေဢဝ်တူဝ်ၶဝ်လွတ်ႈ။ ၵူၺ်းၵႃႈ ၼႂ်းပိုၼ်ႉတီႈၶဝ်ဢုပ်ႉပိူင်ႇၼၼ်ႉ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ပေႃးဢမ်ႇႁူႉဢမ်ႇႁၼ်။ ဢမ်ႇတၼ်းလီၵဵပ်းၶွၼ်ႇၵေႃႈၵဵပ်း၊ ဢမ်ႇတၼ်းလီဢဝ်ၸရၢင်းၵေႃႈဢဝ်၊ ဢမ်ႇတၼ်းၵဵပ်းသိုၵ်းၵေႃႈၵဵပ်း၊ ႁဵတ်းၼႆယူႇတိၵ်းတိၵ်းၼႆ မိူဝ်ႈလႂ်ၶႃႈလႃႇ SSPP ႁဝ်းၶႃႈ တေပွင်ႇၸႂ်။ မႂ်ႇသုင် ဢၼ်တီႈၵေႃႉသူင်ႇၶၢဝ်ႇမႃးၼၼ်ႉ ဢမ်ႇလၢတ်ႈၸိုဝ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁူႉယူႇၶႃႈၼႃႇၼႆ မိူင်းတႆးႁဝ်းၶႃႈ ပေႃးႁူႉၸၵ်းၸိုဝ်ႈၼႆ ႁူႉၸၵ်းႁိူၼ်း ႁူႉၸၵ်းၸိူဝ်ႉၶိူဝ်းပီႈၼွင်ႉၵေႃႈ ၵူဝ်လႆႈၵႂႃႇၸွမ်းၵၼ်မူတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၸီးၵၢၼ်းမိူၵ်ႈၼႆႉ တင်းၸီးၵၢၼ်းဢၼ်ထုၵ်ႇမႅၼ်ႈၼၼ်ႉ ပိူၼ်ႈဢဝ်ၸီးၵၢၼ်းမိူၵ်ႈပဵၼ်ယႂ်ႇၶႃႈ ၼႂ်းမိူင်းႁဝ်းၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 28၊ 4 လိူၼ် ပီ 2026 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ် လႄႈ ထွမ်ႇလႄႈ ထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ လွင်ႈတႄႉႁိုဝ်ဢမ်ႇတႄႉၼႆႉ ဢၼ်ၶႃႈႁဝ်းယုမ်ႇယမ်လႆႈ ႁူဝ်ပၢၵ်ႇတဵမ်ၼႆႉ တေမီးၶၢဝ်ႇတႆးလွတ်ႈလႅဝ်းလႄႈ ၶၢဝ်ႇငဝ်းလႅင်းႁုၼ်ႈမႂ်ႇၼႆႉၵူၺ်း။ လိူဝ်ၼၼ်ႉ ပဵၼ်ၶၢဝ်ႇဢီႈသင်ၼႆ ၶႃႈႁဝ်းဢမ်ႇႁူႉၶႃႈၼေႃႈ။ သိုၵ်းဝႃႉၽၢႆႇႁွင်ႇတၢင်ႉယၢၼ်း ၶတ်းၶႂၢင်ႁႄႉႁၢမ်ႈၵူၼ်းမိူင်း ၼႂ်းပိုၼ်ႉတီႈ ၸွႆႈထႅမ်သိုၵ်းတႆး လႄႈ ဢမ်ႇပၼ်ၶဝ်ႈႁၢပ်ႇၵၢၼ်သိုၵ်းၼႂ်း SSPP ပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၶႃႈ SSPP ၶူဝ်းၶဵဝ်ၶႃႈ။ လီယုၵ်ႉယွင်ႈၵုင်ႇမုၼ်တႄႉတႄႉၶႃႈ ၵူၼ်းလူင်ၽူႈဢွၼ်ႁူဝ်မုၵ်ႉၸုမ်းၶႃႈၼေႃႈ။ ၵူၼ်းၸိူင်ႉသူၸဝ်ႈၼႆႉ ႁႃယၢပ်ႇၶႃႈ။ ၵွပ်ႈပိူဝ်ႈသင်လႄႈၼႆ ပိူၼ်ႈႁႃယၢပ်ႇလႃႇ။ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉ တႃႇတေႁဵတ်းၸိူင်ႉႁိုဝ် တႃႇတေႁဵတ်းၸိူင်ႉၼၼ် ပၼ်ၶၢဝ်းယၢမ်းမၼ်းထိူင်းၼႃႇႁႃႉ ဢမ်ႇၼၼ် ပွင်ႇၸႂ်ထိူင်းၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ။ တီႈၼႂ်းထုင်ႉၽၢႆႇႁွင်ႇတၢင်ႉယၢၼ်း ပိုၼ်ႉတီႈဢၼ်သိုၵ်းတႆးယၢမ်ႈတူင်ႉၼိုင်မႃး ပၢၼ်သိုပ်ႇပၢၼ်ၼၼ်ႉ တေႃႈလဵဝ်လႆႈထုၵ်ႇတင်းတပ်ႉသိုၵ်းဝႃႉ UWSA ၶဝ် ႁႄႉႁၢမ်ႈၶတ်းၶႂၢင် ဢမ်ႇပၼ်ၵူၼ်းမိူင်း ၸွႆႈထႅမ်သိုၵ်းတႆး SSPP ၸူႉၸၢႆးငၢၼ်းဝၢၼ်ႈ ၸိူဝ်းႁၢပ်ႇၵၢၼ်ပၼ်ႇပုတ်ႈၵၼ်ဝႆႉသေဢမ်ႇၵႃး ပၢႆးလွၵ်ႇငိုတ်ႈပႃးထႅင်ႈၼႆ လႅင်ႈၶၢဝ်ႇသိုၵ်းၼႂ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၸဝ်ႈၼိုင်ႈ လၢတ်ႈၼႄၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ ၽၢႆႇပိုၼ်ၶၢဝ်ႇ ငဝ်းလၢႆးၵူႈလွင်ႈလွင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈယွၼ်း ၸွႆႈတၢင်ႇပၼ် ၸွႆႈတၢင်ႇၼႄပၼ် လွင်ႈသိုၵ်းဝႃႉၶဝ် ဢၼ်ပၵ်းဝႆႉၽၢႆႇႁွင်ႇဝဵင်းတၢင်ႉယၢၼ်းၼၼ်ႉ ဢၼ်ပဵၼ်သိုၵ်းတႆး SSPP/SSA ဢၼ်ပဵၼ်သိုၵ်းၵူၼ်းမိူင်း ပၼ်ႇပုတ်ႈၵၼ်တင်းသဵင်ႈၼၼ်ႉ တေႃႈလဵဝ် ၽၢႆႇသိုၵ်းဝႃႉၶဝ် ၶဝ်ႁၢမ်ႈတၢပ်ႈဝႆႉသေ ဢမ်ႇပၼ်မႃးတူင်ႉၼိုင်ပၼ်ႇပုတ်ႈၵၼ် ၼႂ်းပိုၼ်ႉတီႈယဝ်ႉ ၼႆၶႃႈဢေႃႈ ဝႃႈၼႆ။ လွင်ႈၼႆႉ မိူဝ်ႈၼႂ်းဝၼ်းထီႉ 22၊ 23၊ 4 လိူၼ် ပီ 2026 ၼႆႉ ဢၼ်ပဵၼ်ၽူႈၸတ်းၵၢၼ်ၸႄႈတွၼ်ႈၸႄႈဝဵင်း SSPP ႁဝ်း လႆႈႁွင်ႉဢဝ် ဢၼ်ပဵၼ်သိုၵ်းၵူၼ်းမိူင်း ၵူႈဢိူင်ႇ ၵူႈၸုမ်း ၵူႈဝၢၼ်ႈ ႁွင်ႉမႃးၶွၼ်ႈၸူးၵၼ်သေ ဢၢင်ႈဝႃႈ တေၶိုၼ်းမႄးလိူမ်ႈၼႃႈၵၢၼ်ၶိုၼ်း ဝႃႈၼႆသေတႃႉ ၵူၺ်းၵႃႈ လႆႈထုၵ်ႇၽၢႆႇသိုၵ်းဝႃႉၶဝ် သမ်ႉႁူႉၶၢဝ်ႇလႄႈ ဝၼ်းထီႉ 26 မိူဝ်ႈၼႂ်းဝၼ်းထီႉ 26 ၼႆႉ သိုၵ်းဝႃႉၶဝ် ၶဝ်ႈမႃးႁၢမ်ႈတၢပ်ႈၵူၼ်းဝၢၼ်ႈၶဝ် ၼႆယဝ်ႉ။ ၼႂ်းၽိုၼ်လိၵ်ႈလၢႆးငၢၼ်းၶၢဝ်ႇ SSPP ႁွင်ႈၵၢၼ် ၼႂ်းဢိူင်ႇပၢင်ယွင်ႇ ၼႂ်းဝၼ်းထီႉ 25၊ 4 လိူၼ် ပီ 2026 ၼၼ်ႉ လၢတ်ႈဝႆႉဝႃႈ ၸၢႆးငၢၼ်းဝၢၼ်ႈ ဢေႃႈ ယွၼ်းၼွမ်းၶႃႈ လၢႆးငၢၼ်းထိုင် ၽူႈၸတ်းၵၢၼ်ၸႄႈဝဵင်းမၢႆ 1 လႄႈ ၵႅမ်ၸတ်းၵၢၼ်ႁဝ်းၶႃႈ ၵႅမ်ၽူႈၸတ်းၵၢၼ်ႁဝ်းၶႃႈ ၵူႈၸဝ်ႈၸဝ်ႈ လွင်ႈတၢဝ်းမၼ်းတႄႉ မီးသိုၵ်းဝႃႉၶဝ် လူင်းမႃးၼႂ်းပိုၼ်ႉတီႈ ၸုမ်းၼိုင်ႈႁဝ်းၶႃႈ တီႈဢိူင်ႇပၢင်ယွင်ႇ ၸိူဝ်းၽူႈမီးၸၼ်ႉသိုၵ်းဝႃႉ ဢၼ်မႃးၼၼ်ႉ လုင်းလူႇ ၵုင်းလူဝ်ႇ ၼႆၶႃႈၼေႃႈ၊ တလႃး တဢိၼ်း တၶၢင်း ပူဝ်ႇလူင်ၸၢႆး ၸိူဝ်းၼႆႉ။ ယွၼ်ႉၼၼ်လႄႈ ၸုမ်းဝၢၼ်ႈပၢင်ၶဝ် လႆႈမႃး လႆႈပႃး ပူတ်းပႅတ်ႈ ၼိုင်ႈဢိူင်ႇ ၼိုင်ႈၵွၼ်းဢိူင်ႇ ယွၼ်းၼွမ်းၶႃႈ။ ၸုမ်းဝၢၼ်ႈပၢင်ၶဝ် လႆႈပႃး ပူတ်းပႅတ်ႈ ၼိုင်ႈၵွၼ်းဢိူင်ႇ၊ သွင် ၵႅမ်ၵွၼ်းဢိူင်ႇ၊ သၢမ် ႁူဝ်ၸုမ်း ၸိူဝ်းၼႆႉယူႇယဝ်ႉ ဝႃႈၼႆ။ သိုၵ်းဝႃႉၶဝ်မႃးလၢတ်ႈဝႃႈ တႄႇၼႆႉၵႂႃႇ ၶၢဝ်းတၢင်းၼႃႈ တေဢမ်ႇလႆႈႁဵတ်းသင်သေပိူင် ဝႃႈၼႆ။ ပႃးၸဵမ်သိုၵ်းၵူၼ်းမိူင်း ၸၢႆးငၢၼ်းဝၢၼ်ႈ ဢၼ်လႆႈပၼ်ႇပုတ်ႈၵၼ်ဝႆႉ တၵ်းတေဢမ်ႇလႆႈမီးလႃးလႃး။ သင်ၸိူဝ်ႉဝႃႈ ယင်းတိုၵ်ႉမီးယူႇ ပေႃးၼႆၸိုင် ႁဝ်းတေမႃးၺွပ်းဢဝ် ပူႇၵၢင်ႉပူႇၵႄႇၵႂႃႇ သူၵႂႃႇ။ သင်ဝႃႈ သူတင်းတိုၵ်ႉမီးၼမ်ႉၸႂ် ၶႂ်ႈႁႂ်ႈသိုၵ်း ၶႂ်ႈၸွႆႈသိုၵ်း ၶႂ်ႈၸွႆႈထႅမ်သိုၵ်းတႆးသူယူႇ ပေႃးၼႆၸိုင် ႁႂ်ႈႁွင်ႉဢဝ်လုၵ်ႈမေးသူသေ တေလႆႈထွၼ်သဝ်ႁိူၼ်းသူၵႂႃႇ ယူႇၸွမ်းသိုၵ်းတႆးသူ ၼႂ်းၼႃႈတီႈတၢင်ႉယၢၼ်း ဢၼ်ႁဝ်းၵုမ်းၵမ်ဝႆႉၼႆႉ။ ၼွၵ်ႈသေၼၼ်ႉ ၸုမ်းႁဝ်း ၼွၵ်ႈသေၸုမ်းႁဝ်း ၸုမ်းလႂ်တေဢမ်ႇလႆႈၵဵပ်းသိုၵ်းၵဵပ်းၶွၼ်ႇလႄႈ တၵ်းတေဢမ်ႇလႆႈမီးၵၢၼ်ၶွတ်ႇၽွတ်ႈ သင်သေပိူင် ဝႃႈၼႆ။ ပဵၼ်ၸိူင်ႉႁိုဝ်လႃႇ တွင်းပႃႇပေႇ ႁိၼ်ႇမိူဝ်ႈလီ ၼမ်ႉငိူဝ်ႇမႂ်း။ ဢေႃႈ ၵွႆး ၵမ်းၼႆႉ ၸၢင်ႈႁဵတ်းႁိုဝ်လႃႇ။ ဝၢၼ်ႈႁဝ်းဝႃႈ ဝၢၼ်ႈလၵ်းဝၢၼ်ႈႁဝ်း ႁိူၼ်းလၵ်းႁိူၼ်းႁဝ်း လိၼ်လၵ်းလိၼ်ႁဝ်း ပၼ်ပိူၼ်ႈမႃးပေႉၵိၼ်ႁဝ်း ပၼ်ပိူၼ်ႈမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း သူၵိၼ်သင်ဢေႈ ၵိၼ်ၽိူင်းၼေႃႈၶႃႈ ၵိၼ်ယႃႈၵွၼ်ႇႁႅင်ႈ ၶႂ်ႈဝႃႈၼႆထႅင်ႈၵွၼ်ႇၼႃႇ ၶႃႈႁဝ်းၼႆႉၼႃႇ။ မၼ်းပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၢၼ်ႇၶၢဝ်ႇၵေႃႈ မၼ်းယဵၼ်လႆႈၶႃႈလူး ပေႃးမိူၼ်ၸိူင်ႉၼႆၶႃႈၼႃႇ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ မၼ်းပေႉၵႅၼ်ႇယွၵ်း မၼ်းပေႉၵႅၼ်ႇငိူဝ်ႈ ၶႂ်ႈဝႃႈၼႆ မၢင်ၵမ်းၼႆႉၵေႃႈ ၼႃႇ။ ပေႃးပိူၼ်ႈပေႉၵိၼ်တႆးၶဝ် ယုမ်ႉပိူၺ်ႈပိူၺ်ႈၶဝ် လီၸႂ်ၶဝ်ၼႃႇ ဝႃႈၼႃႇၶႃႈၼႃႇ။ ယဝ်ႉၵေႃႈ တီႈဝၢၼ်ႈၼမ်ႉႁူးၶၢၼ်ၼၼ်ႉၵေႃႈ သိုၵ်းဝႃႉၶဝ်ႈမႃးႁွင်ႉ ပၢင်ၵုမ်ၵူၼ်းဝၢၼ်ႈ တီႈႁိူၼ်းၶိင်းၵၢင်ႉၶဝ်သေ မီးၽူႈၶိုၼ်ႈႁွတ်ႈ 19 ၵေႃႉသေ လၢတ်ႈဝႃႈ ၼိုင်ႈ သင်သူၶႂ်ႈသိုပ်ႇၸွႆႈၵၢၼ်သိုၵ်းတႆးသူၵေႃႈ ႁႂ်ႈႁႅၼ်းၶူဝ်းႁႅၼ်းလဵင်း ဢဝ်လုၵ်ႈမေး ဢဝ်လုၵ်ႈဢဝ်မေး ထွတ်ႇသဝ်ႁိူၼ်းသူၵႂႃႇ ယူႇၸွမ်းသိုၵ်းတႆးသူလႄႈ။ သွင် သိုၵ်းၵူၼ်းမိူင်းၸၢႆးငၢၼ်းဝၢၼ်ႈ ဢၼ်မီးဝႆႉၼႆႉ တေဢမ်ႇလႆႈၵႂႃႇပၼ်ႇပုတ်ႈၵၼ်သင်။ ပေႃးသူတိုၵ်ႉၵႂႃႇပၼ်ႇပုတ်ႈၵၼ်ယူႇၼႆ တေမႃးၺွပ်းပူႇၵၢင်ႉပူႇၵႄႇသူၵႂႃႇ။ သၢမ် သိုၵ်းတႆးသူၼၼ်ႉ ၶဝ်ဢမ်ႇမႃးပႂ်ႉပၼ်တိၼ်ၶူႈလႆႁိူၼ်းသူလႆႈ။ သင်ဝႃႈသိုၵ်းတႆးသူ မႃးတီႉၺွပ်းသူပေႃးၼႆၸိုင် သူမႃးပွင်ႇၶၢဝ်ႇ ဢမ်ႇၼၼ် မႃးတိူင်ႇလၢတ်ႈတီႈႁဝ်း တီႈဝၢၼ်ႈပၢင်ႇၼႆႉ လႆႈတႃႇသေႇ ဝႃႈၼႆ။ ၼႂ်းၸႄႈဝဵင်းတၢင်ႉယၢၼ်းလႄႈ ၽၢႆႇတၢင်ႉယၢၼ်း ၽၢႆႇဢွၵ်ႇလႃႈသဵဝ်ႈ မိူင်းၵႅတ်ႈ မိူင်းယေႃ မၢၼ်ႈပၢင်ႇလႄႈ ထႅင်ႈတၢင်ႇတီႈၸိူဝ်းၼႆႉ ၽွင်းပၢင်တိုၵ်း 1027 ၼၼ်ႉ ယွၼ်ႉတပ်ႉသိုၵ်းမၢၼ်ႈ ၵူဝ်သုမ်းပၼ် ၵူဝ်းၵၢင်ႉၶဝ်လႄႈ သိုၵ်းမၢၼ်ႈငူပ်ႉငီႉ တပ်ႉသိုၵ်းဝႃႉႁဝ်းသေ သိုၵ်းဝႃႉပွတ်းၸၢၼ်း ၽၢႆႇတႂ်ႈ 171 ဢဝ်ႁႅင်းသိုၵ်းတင်းၼမ် ၶဝ်ႈမႃးၵုမ်းၵမ်ဝႆႉသေယဝ်ႉ ဝၢႆးၼၼ်ႉမႃး ဢမ်ႇတၼ်းႁိုင်သင် မီးလွင်ႈဢထမ်ႇမ ၵဵပ်းသိုၵ်းမႃး ၼိုင်ႈဝၢၼ်ႈလႂ် ဢမ်ႇယွမ်းႁႃႈထိုင်ႁူၵ်းၵေႃႉ လၢႆပွၵ်ႈလၢႆၵမ်းယဝ်ႉ လႆႈႁူႉၸွမ်း မီးၼင်ႇၼႆ။ ၶၢဝ်ႇငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 28၊ 4 လိူၼ် ပီ 2026 ၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်း မၢၵ်ႇႁူဝ်သၢမ်လဵမ်ႇ လိူင်ၶဵဝ်လႅင်ၼၼ်ႉ တသိၵ်ႈၼမိၵ်ႈတီႈသိူဝ်ႇ ၽၢႆႇၼိုင်ႈပဵၼ်လႅဝ်းၶႆႇၵႃႇပေႇၶႃႈ၊ ဢမ်ႇၼၼ် ထႅင်ႈၽၢႆႇၼိုင်ႈပဵၼ်ႁူဝ်သိူဝ်။ သိူဝ်တၢႆၼႆႉ တေဢဝ်ႁူဝ်မၼ်းမႃးၵူဝ်းၵွႆ မီးၽႂ်ၵူဝ်ၶႃႈယဝ်ႉ။ သိူဝ်ၼႆႉ မၼ်းလူဝ်ႇလႆႈမီးဝႆႉတင်းတူဝ်ၶႃႈဢေႃႈ။ ႁူဝ်မၼ်းၵူၺ်းတႄႉ မၼ်းဢမ်ႇမီးပရယူတ်ႇယဝ်ႉၶႃႈ၊ မၼ်းဢမ်ႇမီးလွင်ႈတၢင်း တႃႇတေသၢင်ႈႁႂ်ႈပိူၼ်ႈၵူဝ်ယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ႁူဝ်မၼ်း ဢဝ်မႃးသႂ်ႇဝႆႉလၢႆလၢႆ ၵူၺ်းၵႃႈ တူဝ်မၼ်းသမ်ႉပဵၼ်မႃၼၼ်ႉ ယႃႇပေၸႂ်ယႂ်ႇလႄႈယဝ်ႉၶႃႈ။ ၶႃႈႁဝ်းၶႂ်ႈလၢတ်ႈၸိူင်ႉၼႆ။ ဢမ်ႇၸႂ်ႈဝႃႈ ၶႃႈၸင်းၼႃႇလႄႈ ၶႃႈလၢတ်ႈ ဢမ်ႇၸႂ်ႈၶႃႈၼႃႇ။ မၼ်းပဵၼ်ၸွမ်းၼင်ႇပိူင်ပဵၼ်မၼ်း ဢၼ်မီးယူႇၸိူဝ်းၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇ သမ်ႉဝႃႈႁဝ်းၶႃႈသႄႉ၊ ပေႃးလၢတ်ႈလွင်ႈတႄႉ ၶဝ်သမ်ႉဢမ်ႇယုမ်ႇၼႆ မၼ်းၸၢင်ႈႁဵတ်းၶႃႈ ၶဝ်ၸိူဝ်းၼႆႉ။ မၼ်းပဵၼ်ဢၼ်လွၵ်းလၢႆးပႅတ်ႈလၢႆလၢႆလၢႆဝႃႈ ၸၢင်ႈႁဵတ်းႁိုဝ်။ ပေႃးပဵၼ်ပိူၼ်ႈတႄႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ယွၼ်းဢၶႂၢင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢၶႂၢင်ႉၶႃႈ၊ ယွၼ်းဢၶႂၢင်ႉလႄႈ ယွၼ်းၼွမ်း တီႈၶေႃႈၵႂၢမ်းၶိုၵ်ႉလိုၵ်ႉ ဢိတ်းၼိုင်ႈလႄႈ တေယွၼ်းဢၶႂၢင်ႉ ဢဝ်မႃးၽတ်းႁေႃးပဵၼ်ၶၢဝ်ႇ ႁႂ်ႈၽူႈပၼ်ႁႅင်းၶၢဝ်ႇသူၸဝ်ႈလႄႈ ၶႃႈႁဝ်း ပေႃးလႆႈထွမ်ႇငိၼ်းၵၼ်ၵႂႃႇၼၼ်ႉၶႃႈၼေႃႈ။ တူၼ်ႈၶူၼ်းလိူမ်ၼႃႇၼႆၶႃႈၼေႃႈ၊ တူၼ်ႈၶူၼ်းလိူမ်ၼႃႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 28၊ 4 လိူၼ် ပီ 2026။ ဢၼ်လၢတ်ႈဝႃႈ မိူင်းတႆးမီးသိုၵ်းလၢႆၸုမ်းၼၼ်ႉၵေႃႈ ၸႂ်ႈယူႇ ၸႂ်ႈယဝ်ႉ။ ၵူၺ်းၵႃႈ သိုၵ်းလၢႆၸုမ်း တီႈၵေႃႇတင်ႈပဵၼ်မႃးၼၼ်ႉၵေႃႈ ယွၼ်ႉႁူဝ်ၼႃႈသိုၵ်းတႆးငိူဝ်ႈယဝ်ႉ။ သင်ဝႃႈ ဝၼ်းမိူဝ်ႈၼၼ်ႉ ဝူၼ်ႉသွၼ်ႇႁၼ်ပႃး ပႃႈၼႃႈဝၼ်းမိူဝ်ႈၼႆႉၸိုင် သိုၵ်းတၢင်ႇမူႇတၢင်ႇၸုမ်းၼၼ်ႉ ႁိုဝ်တေမီး။ သင်ဝၼ်းမိူဝ်ႈၼႆႉ သင်ဝၼ်းမိူဝ်ႈၼၼ်ႉ တႆးမီးလွင်ႈၽွမ်ႉႁူမ်ႈ ဢမ်ႇတႅၵ်ႇၽႅၵ်ႇၵၼ် ဢမ်ႇပၼ်ၶႂၢင်ႉႁႂ်ႈၵူၼ်းတၢင်ႇၶိူဝ်း ၵေႃႇတင်ႈတပ်ႉသိုၵ်း ပေႃးႁူႉတိုၵ်းပႅတ်ႈ မိူဝ်ႈၶဝ်ပႆႇၵႅၼ်ႇၶႅင် လၢတ်ႈသဵင်လင်လင်ဝႃႈ ၼႆႉမိူင်းတႆးဢိူဝ်ႈ ပေႃးၼႆ ၶႂ်ႈလုၵ်ႉၽိုၼ်ႉတႃႇဢဝ်ၶိုၼ်းမိူင်းၼႆ မႃးႁူမ်ႈႁဝ်းလႄႈ ႁဝ်းၸွႆႈၵၼ်။ မိူင်းတႆးၵေႃႈ မိူင်းသူယဝ်ႉ၊ ႁဝ်းမႃးၸွႆႈၵၼ်ႁၢပ်ႇတႃႇ ႁဝ်းမႃးၸွႆႈႁၢပ်ႇတၢပ်ႇပၼ်မၢၼ်ႈ ၽူႈၶဵၼ်လူင် ပူင်ၼမ်ႉၵႂၢမ်းၼၵ်း ၼႃႇၸိူင်ႉၼႆတႄႉ ႁိုဝ်တေမီးတပ်ႉသိုၵ်းဝႃႉ တပ်ႉသိုၵ်းတဢၢင်း တပ်ႉသိုၵ်းပဢူဝ်းလႄႈ ထႅင်ႈတၢင်ႇၸၢဝ်းၶိူဝ်း မိူၼ်ဝၼ်းမိူဝ်ႈၼႆႉ။ ဢၼ်ၼႆႉ ယႃႇဝႃႈတေႁၢမ်ႈလႃႈ သမ်ႉပႆပၼ်ႁႅင်းၸွႆႈ ၶိူင်ႈၵွင်ႈၵၢင်ႇလႄႈ ငိုၼ်းတွင်းလူးၵွၼ်ႇ။ ဝၼ်းမိူဝ်ႈၼႆႉ ၽွၼ်းယွၼ်ႉ ဢၼ်ႁၢႆႉၸႃႉမႃးထိုင်ႁဝ်းႁႃး ပီႈၼွင်ႉတႆးယဝ်ႉ။ ပိူၼ်ႈၵႅၼ်ႇၶႅင်ၶိုၼ်ႈၵူႈဝၼ်း ပိူၼ်ႈၵႅၼ်ႇၶႅင်ၶိုၼ်ႈၵူႈဝၼ်း ႁဝ်းသမ်ႉတိုၵ်ႉၽိတ်းၵၼ် ပႆႇဢိမ်ႇၵွၼ်ႇႁႃႉ။ ပဵၼ်ၸိူင်ႉႁိုဝ်ၶႃႈ။ လွၵ်းလၢႆးၸိူဝ်းၼႆႉ ဢမ်ႇၸႂ်ႈၵူၼ်းမိူင်းငိူဝ်ႈ။ ၵူၺ်းၵႃႈ ဢၼ်ပီႈႁဝ်းတႅမ်ႈတၢင်ႇမႃးၼႆႉ ထုၵ်ႇၸႂ်ၶႃႈဝႃႈ ၵူၼ်းဢွၼ်ႁူဝ်တႆးငိူဝ်ႈၼႆၶႃႈၼေႃႈ။ ဢၼ်ၼႆႉ ထုၵ်ႇၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၸိူင်ႉၼၼ်တႄႉၵေႃႈၶႃႈၼႆ သင်ဝႃႈႁိုဝ်လႃႇ ၵွပ်ႈပိူဝ်ႈဝႃႈ ႁဝ်းမီးသိုၵ်းတႆးငိူဝ်ႈၼမ်လႄႈ မၼ်းၸင်ႇပဵၼ်ၸိူင်ႉၼၼ်။ ဢမ်ႇၸႂ်ႈဝႃႈ သႄႉၵူႈၵေႃႉၶႃႈၼႃႇ။ ပေႃးၽႂ်ဢမ်ႇၵိၼ်ထုင်ၵေႃႈ တွင်ႉယႃႇၶူၼ်ႉၶႃႈၼေႃႈ။ ၼႂ်းဝၼ်းၼႆႉၵေႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။